သႅင်တဵၼ်းဢွၼ်ၼမ်း သႅင်ထမ်းၼႄတၢင်း ၸုမ်းသႅင်တဵၼ်း ဢဵၼ်းဢၢၼ်း သွင်ႇလေႃးၵႃႉ ဢဝ်ထမ်ႇမ ပဵၼ်လၵ်းၼမ်း ၸီႉၼႄၵူၼ်း ဢိၵ်ႇၽႃႇသႃႇ လႄႈ ၾိင်ႈထုင်း ဢဝ်သေႃႇသူၼ်း ႁႂ်ႈမႂ်ႇမူၼ်း ပဵၼ်ၵူၼ်းလီ မီးဢွၵ်းဢေႃ။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ်တင်းသဵင်ႈ။ ၸိူင်းပွၼ်းဢၼ်တေၼႄ ပီႈၼွင်ႉႁဝ်းၶဝ်သိုပ်ႇၵႂႃႇၼႆႉ ႁွင်ႉၸိုဝ်ႈဝႃႈ တၢင်းယိူင်းဢၢၼ်းဢၼ်သုင်သုတ်း လႄႈ တီႈၵိူဝ်းလီ ၼႂ်းပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ၸိူင်းပွၼ်းတွၼ်ႈၼႆႉ ပဵၼ်တွၼ်ႈသွၼ် တၢင်းႁူႉ ဢၼ်မီးၵႃႈၶၼ် ပုၼ်ႈတႃႇၸၢဝ်းပုတ်ႉထသႃႇသၼႃႇႁဝ်းၶဝ်တႄႉတႄႉၶႃႈ။ လုၵ်ႈႁဵၼ်းပၢင်သွၼ် ၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး ဝၢၼ်ႈႁိၼ်တႅၵ်ႇၼၢင်း ၸႄႈတွၼ်ႈၵဵင်းႁၢႆး ပဵၼ်ၸုမ်းၼႄၸိူင်းၼႆၶႃႈဢေႃႈ။ တေပဵၼ်ၸိူင်ႉႁိုဝ်ၼႆၼၼ်ႉ သိုပ်ႇထွမ်ႇတူၺ်းၵႂႃႇသေၵမ်းၶႃႈ။ မႂ်ႇသုင်ၶႃႈ။ လုၵ်ႈတေၵႂႃႇႁဵၼ်းၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆးၶႃႈမႄႈ။ သူၼ်ၸႂ်ႁဵၼ်းလိၵ်ႈၼႃႇ ယိင်း။ ယိၼ်းၸူမ်းၶႃႈ။ ဢၢႆႈၵွၼ်း ၵႂႃႇလႂ်မႃး။ ႁဝ်းၵႂႃႇႁူင်းယႃမႃးဢေႃႈ။ သူသမ်ႉပဵၼ်သင်လႃႇ။ ႁဝ်းဢမ်ႇပေႃးယူႇလီ။ ဢၢႆႈၵွၼ်း မိူဝ်ႈလဵဝ်ႁဝ်းတေၵႂႃႇႁဵၼ်းၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး သူၵႂႃႇၸွမ်းႁဝ်းႁိုဝ်။ တေႃႈလဵဝ်ႁဝ်းဢမ်ႇပေႃးယူႇလီ။ ပေႃးႁဝ်းၶႅၼ်းမႃး မႄႈႁဝ်းတေမႃးႁပ်ႉႁဝ်းမိူဝ်းယူႇတီႈၵဵင်းမႂ်ႇဝႃႈ။ ပေႃးၼၼ် ႁဝ်းမိူဝ်းၵွၼ်ႇၼႃႈ။ ဢိူဝ်ႈ ၶတ်းၸႂ်ႁဵၼ်းၼႃႈ။ သႅင်ဝၼ်းလီ သႅင်ဝၼ်းလီ မႃးလႄႈ ႁဝ်းၵႂႃႇႁဵၼ်းၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး။ တေၵႂႃႇႁဵၼ်းတီႈလႂ်လႃႇ။ တီႈဝတ်ႉႁိၼ်တႅၵ်ႇၼႆႉဢေႃႈ။ သမ်ႉမႃးပိုတ်ႇသွၼ်လႃႇ။ ၸုမ်းသင်ႇၶႃႇတႆး ၼႂ်းၸိုင်ႈထႆးၶဝ် မႃးပိုတ်ႇသွၼ်ပၼ်ဢေႃႈ ဢူၺ်းၵေႃႉ။ ၵႂႃႇလႄႈ ပေႃးၼၼ်။ ငိုၼ်းႁွမ် လႄႈ ပီႈယိင်းသႅင်ဝၼ်းလီ။ မႂ်ႇသုင်။ ယူႇတၢင်းလင်ႁိူၼ်းပုၼ်ႉၼႆႉ ၵမ်ႉၵွၼ်ႇၶႃႈလႄႈ ယိင်းတေၵႂႃႇႁွင်ႉမႃးဢေႃႈ။ ၸၢႆးႁၵ်ႉၶိူဝ်း ၸၢႆးႁၵ်ႉၶိူဝ်း မႃးၼႆႉလႄႈ။ ပီႈသႅင်ဝၼ်းလီၶဝ် ထၢမ်ႁႃမႂ်းၼႄႈ မႃးဝႆးဝႆးလႄႈ။ မႂ်ႇသုင်ၶႃႈ ပီႈမူငိုၼ်းႁွမ်။ မႂ်ႇသုင်ၶႃႈ ပီႈသႅင်ဝၼ်းလီ။ မႂ်ႇသုင်။ မိူဝ်ႈၼႆႉ သင်ႇၶႃႇၸဝ်ႈၶဝ် မႃးပိုတ်ႇပၢင်သွၼ် ပိင်ႇၺႃႇပုတ်ႉထ လႄႈ လိၵ်ႈလၢႆးတႆးဝႃႈ ႁဝ်းမႃးၸူဝ်းသူၵႂႃႇႁဵၼ်းဢေႃႈ။ ၵႄႈတႄႉဢေႃႈၼႆ ယိင်းၵေႃႈတေၵႂႃႇဢေႃႈ။ ယိင်းၵေႃႈတၵ်းတေၵႂႃႇၸွမ်းၶႃႈ။ ဢမ်ႇၵႂႃႇ ဢမ်ႇၵႂႃႇ ၸၢႆးဢမ်ႇၵႂႃႇ တႆႈၶီႈဝႃႈ တေလႆႈၸွပ်ႇမွၵ်ႈ။ ပေႃႈလႄႈမႄႈ လုၵ်ႈတေၵႂႃႇႁူင်းႁဵၼ်းဢေႃႈ။ တေၵႂႃႇႁဵၼ်းဢဝ်တၢင်းႁူႉ တီႈၸဝ်ႈၶူးၶဝ်ဢေႃႈ။ လီဢိူဝ်ႈ လုၵ်ႈယိင်း ၵႃႈပူႇမွၼ်ႇတၢတ်ႈဝႆႉဝႃႈ ၼၢင်းယိင်းႁၢင်ႈလီၵွပ်ႈလိၵ်ႈလၢႆး ၽူႈၸၢႆးႁၢင်ႈလီၵွပ်ႈႁတ်းႁၢၼ် ၼႆဝႃႈ တွင်းဝႆႉၼႃႈ။ ဢေႃႈၶႃႈ။ ၽႂ်မႃးၸူဝ်းသူလႃႇလုၵ်ႈ။ ပီႈယိင်းမူငိုၼ်းႁွမ် လႄႈ ပီႈယိင်းသႅင်ဝၼ်းလီဢေႃႈ။ ႁွင်ႉၶဝ်ၶဝ်ႈမႃးၼႂ်းႁိူၼ်းၵွၼ်ႇလႄႈ လုၵ်ႈယိင်း။ မႃးၼင်ႈၼႂ်းႁိူၼ်းၵမ်ႈၵွၼ်ႇၶႃႈလႄႈ။ မႂ်ႇသုင်ၶႃႈလုင်း မႂ်ႇသုင်ၶႃႈပႃႈ။ မႂ်ႇသုင်မိူၼ်ၵၼ် လုၵ်ႈယိင်း။ ၵတ်းယဵၼ်။ ပေႃးၼၼ် ၸၢႆးႁၵ်ႉၶိူဝ်း သမ်ႉၵႂႃႇလႂ်လႃႇ၊ သၢႆၽူၼ်ၵႂႃႇႁွင်ႉမႃးလႄႈ။ မႄႈႁဝ်းလူဝ်ႇသင် ၸင်ႇႁွင်ႉလုၵ်ႈၸၢႆး။ မိူဝ်ႈလဵဝ် တီႈဝတ်ႉႁဝ်းၼႆႉ ပိူၼ်ႈမႃးသွၼ်ပၼ်လိၵ်ႈတႆးဝႃႈ ၵႂႃႇၸွမ်းပီႈၼၢင်းမႃးလႄႈ။ ဢမ်ႇၵႂႃႇ ၶႃႈဢမ်ႇၵႂႃႇ တႃႇယူႇတီႈႁိူၼ်းၼႃႇ တေၸွပ်ႇ ပၢႆဢမ်ႇပေႃးလႆႈလဵၼ်ႈၵဵမ်းသေၵွၼ်ႇဢေႃႈ။ လႆႈ လုၵ်ႈၸၢႆးတေလႆႈၵႂႃႇ ပေႃးဢမ်ႇၵႂႃႇ ပေႃႈတေပၼ်တၢမ်ႇ။ ၶိူဝ်းၸွႆႈတူၺ်းလုၵ်ႈႁဝ်းဢိတ်းၼိုင်ႈလႄႈၼႃႈ ၵူဝ်ၶဝ်ဢမ်ႇၶတ်းၸႂ်လိၵ်ႈဢေႃႈ။ ဢေႃႈၶႃႈ လႆႈယူႇၶႃႈ။ ယိၼ်းလီၶႃႈ။ ၶတ်းၸႂ်ၼႃႈလုၵ်ႈၼႃႈ။ လႃႉ လႃႉ ၼႆႉတူဝ်လႃႉ ဢႃႉ ဢႃႉ တူဝ်ၼႆႉ ၸႃႉ ၸႃႉ သႃႉ သႃႉ ၺႃႉ ၺႃႉ တႃႉ တႃႉ ထႃႉ ထႃႉ ၼႃႉ ၼႃႉ ပႃႉ ပႃႉ ၽႃႉ ၽႃႉ ပႃႉ သႃႉ သႃႉ မႃႉ မႃႉ ယႃႉ ယႃႉ တႃႉ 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 တူၼ်ႈတေႃႇတူၼ်ႈၼမ် တူၺ်းတၢင်းလႂ်ၵေႃႈ ၶဵဝ်လူင်ၵႂႃႇၵူႈတီႈၼႆယဝ်ႉ။ သီလႅင်မႆႉ။ တီႈမူင်ႈဝဵင်းႁွင် လီသိူဝ်းတႄႉၶႃႈၼေႃႈ။ တီႈဝတ်ႉၼႆႉ မုင်ႈတၢင်းလႂ်ၵေႃႈလီသႃႇ။ တူၺ်းၵႂႃႇၼႂ်းဝတ်ႉၵေႃႈ ႁၼ်ဢွၼ်ႇယိင်းဢွၼ်ႇၸၢႆး ပေႃးတဵမ်ဝတ်ႉဝႆႉၶႃႈၼေႃႈ။ ၸႂ်ႈတႄႉဢေႃႈ လီသိူဝ်းတႄႉတႄႉ။ မႃးလႄႈ မႃးလႄႈ ႁဝ်းၵႂႃႇဝႆႈၽြႃးၵွၼ်ႇ။ တႄႉဢေႃႈ ပိူၼ်ႈဝႃႈ ပိူၼ်ႈဝႃႈ ႁႂ်ႈဝႆႈၵွၼ်ႇ တေလႆႈၼႂ်းမုၼ်ဝႃႈ။ ငႄႈပုတ်ႉထ ဢၼ်ဝႃႈၼၼ်ႉ သမ်ႉပဵၼ်ႁိုဝ်ၶႃႈလႃႇ ယိင်းတႃႉ ၶႂ်ႈႁူႉလႃႈ။ ငႄႈပုတ်ႉထ ဢၼ်ဝႃႈၼၼ်ႉ ပဵၼ်ၽိင်ႈထုးၽြႃးပဵၼ်ၸဝ်ႈ ပဵၼ်ၵႂၢမ်းသင်ႇသွၼ် ဢၼ်ၽြႃးပဵၼ်ၸဝ်ႈ တၢင်ႇဝၢင်းပၼ်ဝႆႉဝႃႈ တၢင်းယိူင်းဢၢၼ်းဢၼ်သုင်သုတ်း ၼႂ်းပုတ်ႉထ လႄႈ တီႈၵိူဝ်းလီ မီးသင်ၽွင်ႈ ယိင်းတႃႉ ၶႂ်ႈႁူႉလႃႈ။ သႅင်ဝၼ်းလီ သူၸွင်ႇႁူႉႁႃႉ။ ဢမ်ႇႁူႉ ယိင်းဢမ်ႇႁူႉ။ ပေႃးၼၼ်မႃးလႄႈ ႁဝ်းၵႂႃႇထၢမ်ၸဝ်ႈၶူးႁဝ်း။ ၸဝ်ႈၶူးႁဝ်းသမ်ႉ မီးယူႇတီႈလႂ်လႃႇ။ ယူႇတီႈႁိမ်းၵွင်းမူး တၢင်းၼိူဝ်ပုၼ်ႉၼႆႉ တိုၵ်ႉသွၼ်လုၵ်ႈႁဵၼ်းၶဝ်ယူႇ။ ၵႂႃႇ ႁဝ်းၵႂႃႇႁႃၸဝ်ႈၶူး။ ဢ ထိတ်ႉသွင် ဝႃႉၽႅတ်ႈ ဢူဝ်။ ဢ ထိတ်ႉသွင် ဝႃႉၽႅတ်ႈ ဢူဝ်။ ဢေ သႂ်ႇ ဢ ၵျႃႉ ဢေႃ။ ဢေ သႂ်ႇ ဢ ၵျႃႉ ဢေႃ။ ၵ ထိတ်ႉသွင် ယၵ်းၸမ်ႈ ၵူႈ။ ၵ ထိတ်ႉသွင် ယၵ်းၸမ်ႈ ၵူႈ။ ၵ ထိတ်ႉသွင် ၸမ်ႈၼႃႈ ၵူး။ ၵ ထိတ်ႉသွင် ၸမ်ႈၼႃႈ ၵူး။ ၶ ထိတ်ႉသွင် ၸမ်ႈတႂ်ႈ ၶူး။ ၶ ထိတ်ႉသွင် ၸမ်ႈတႂ်ႈ ၶူး။ ၶူ။ ၶ ထိတ်ႉသွင် ယၵ်း ၶူႇ။ ၶ ထိတ်ႉသွင် ယၵ်း ၶူႇ။ င ထိတ်ႉသွင် ယၵ်းၸမ်ႈ င ထိတ်ႉသွင် ယၵ်း ငူႇ။ င ထိတ်ႉသွင် ယၵ်း ငူႇ။ င ထိတ်ႉသွင် ယၵ်းၸမ်ႈ ငူႈ။ င ထိတ်ႉသွင် ယၵ်းၸမ်ႈ ငူႈ။ င ထိတ်ႉ ၵ တႃႇ ဝ ၽႅတ်ႈ ၵႅဝ်။ ၵ ၵွႆး တႂ်ႈ ၵွႆး ၼိူဝ် ၵႂ်။ ၵ ၵွႆး တႂ်ႈ ၵွႆး ၼိူဝ် ၵႂ်။ တူဝ်ၽႅတ်ႈ သဵင်လင်။ တူဝ်ၽႅတ်ႈ သဵင်လင်။ ၵ မ ၽႅတ်ႈ ၵမ်။ ၵ မ ၽႅတ်ႈ ၵမ်။ ႁႂ်ႈမိူၼ်ၼင်ႇတၢင်းယွၼ်းသူးသေၵမ်း။ ယိင်းလႄႈၸၢႆးၶဝ် တေမႃးႁဵၼ်းဢဝ် ပိင်ႇၺႃႇပုတ်ႉထ လႄႈ လိၵ်ႈလၢႆးတႆးႁဝ်းႁႃႉ။ ဢေႃႈၶႃႈ ၸဝ်ႈၶူးႁဝ်း။ တၢင်းယိူင်းဢၢၼ်းဢၼ်သုင်သုတ်းၼႂ်းပုတ်ႉထ လႄႈ တီႈၵိူဝ်းလီၼႂ်းပုတ်ႉထသႃႇသၼႃႇ မီးသင်ၽွင်ႈၶႃႈ ၸဝ်ႈၶူးႁဝ်း။ တၢင်းယိူင်းဢၢၼ်းဢၼ်သုင်သုတ်းၼႂ်းပုတ်ႉထသႃႇသၼႃႇၼႆႉ ပဵၼ်ၼိပ်ႉပၢၼ်ႇ။ တီႈၵိူဝ်းလီဢၼ်သုင်သုတ်းၼႂ်းပုတ်ႉထသႃႇသၼႃႇ သမ်ႉပဵၼ်ရတၼႃႇသၢမ်ၸဝ်ႈဢေႃႈ။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၶႃႈ ၸဝ်ႈၶူးႁဝ်း။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ပဵၼ်တီႈဝွတ်ႈႁၢႆတၢင်းတုၵ်ႉၶ ပဵၼ်တီႈၵတ်းယဵၼ်သိူဝ်းသႃႇ ဢမ်ႇထၢတ်ႇဢမ်ႇဝၢႆးဢေႃႈ လုၵ်ႈႁဵၼ်းၶဝ်။ ရတၼႃႇသၢမ်ၸဝ်ႈ သမ်ႉပဵၼ်ဢီႈသင်ၶႃႈ။ ရတၼႃႇသၢမ်ၸဝ်ႈဢၼ်ဝႃႈၼၼ်ႉ ပဵၼ်ၽြႃးၸဝ်ႈ တြႃးပဵၼ်ၸဝ်ႈ လႄႈ သင်ႇၶႃႇၸဝ်ႈၼၼ်ႉဢေႃႈ။ ၽြႃးဢၼ်ဝႃႈၼၼ်ႉ သမ်ႉပဵၼ်ႁိုဝ်ၶႃႈလႃႇ။ ၽြႃးဢၼ်ဝႃႈၼၼ်ႉ ပဵၼ်ၽူႈႁူႉႁၼ်ၸႅင်ႈလႅင်း ၽိုၵ်းၵျၢင်ႉၵမ်သေ ႁူႉၸႅင်ႈၺၢၼ်ႇႁင်းၵူၺ်းၼႆဢေႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ဢဝ်ၼိပ်ႉပၢၼ်ႇပူၼ်ႉမႃးယဝ်ႉ 2549 ပီ။ မိူဝ်ႈလဵဝ်တႄႉ မီးႁုၼ်ႇႁၢင်ႈတၢင်တူဝ် ဢမ်ႇၼၼ် တူၼ်ႈမႆႉၺွင်ႇ ဢမ်ႇၼၼ် ထၢတ်ႈတေႃႇၵွင်းမူး ပဵၼ်တီႈတၢင်တူဝ် ၽြႃးပဵၼ်ၸဝ်ႈႁဝ်းဝႆႉဢေႃႈ မိူဝ်ႈလဵဝ်။ တြႃးပဵၼ်ၸဝ်ႈဢၼ်ဝႃႈၼၼ်ႉ သမ်ႉပဵၼ်ဢီႈသင်ၶႃႈ ၸဝ်ႈၶူး။ တြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ပဵၼ်ၶေႃႈသင်ႇၵႂၢမ်းသွၼ် ဢၼ်ၽြႃးပဵၼ်ၸဝ်ႈႁဝ်းလႆႈသင်ႇသွၼ်ဝႆႉၼႆဢေႃႈ။ မၼ်းပဵၼ်ၶေႃႈပူၵ်းပွင် မၼ်းပဵၼ်ၶေႃႈသူၼ်းသေႃႇ ႁႂ်ႈၵူၼ်းႁဝ်း ဝႄႈလွင်ႈႁၢႆႉမိူၵ်ႈ လိူၵ်ႈႁဵတ်းၵၢၼ်ၵုသူဝ်ႇတၢင်းလီ ဢိၵ်ႇပႃး ႁဵတ်းႁႂ်ႈၸႂ်ႁဝ်းတိုၼ်ႈတၢင်ႇမူတ်းသႂ် ၼႆဢေႃႈ။ သင်ႇၶႃႇဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၶႃႈ ၸဝ်ႈၶူး။ သင်ႇၶႃႇၸဝ်ႈဢၼ်ဝႃႈၼၼ်ႉ သမ်ႉပဵၼ်လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈႁဝ်း တီႈၵျၢင်ႉၵမ်ၸွမ်းမၢႆမီႈသိၵ်ႉၶႃႇ မိူၼ်ၼင်ႇ ပိင်ႇၺႃႇ သိၼ် သမႃႇထိ ၸႃႉၵႂႃႇၸိူဝ်းၼႆႉ လႄႈ ဢဝ်ၵႂၢမ်းတီႈၽြႃးပဵၼ်ၸဝ်ႈသင်ႇသွၼ်ဝႆႉ မႃးပိုၼ်ၽႄႈၼိူဝ်သတ်ႉတဝႃႇတင်းလၢႆ လႄႈ ယင်းပဵၼ်ၽူႈထိင်းသိမ်းပႂ်ႉပႃးသႃႇသၼႃႇ ယႃႇႁႂ်ႈႁူင်ႈဝၢႆးႁၢႆၼႆဢေႃႈ လုၵ်ႈႁဵၼ်းၶဝ်။ သႃႇထု သႃႇထု သႃႇထု။ ယိၼ်းၸူမ်းတႄႉတႄႉၶႃႈ တီႈပၼ်တၢင်းႁူႉတၢင်းႁၼ်ႁဝ်းၶႃႈ ၸဝ်ႈၶူးႁဝ်း။ မိူဝ်ႈၵႆႈ ၸဝ်ႈၶူးဝႃႈသင် ၸၢႆးၸွင်ႇတွင်းယူႇလႃႇ။ ဢမ်ႇတွင်း ဢမ်ႇႁူႉ။ ၸၢႆးၶမ်ႈၶုၼ်ႁဵတ်းသင်ယူႇလႃႇ။ ၸၢႆးၼွၼ်းလပ်းဢေႃႈ။ ၶိူဝ်သွင်ၵေႃႉၼႆႉလူး ၸွင်ႇတွင်းလႆႈယူႇလႃႇ။ တွင်းၶႃႈဢေႃႈ။ ၸဝ်ႈၶူးႁဝ်း ၸပ်းလႅင်းပၼ် ၶဝ်ႈၸႂ်ပွင်ႇၸႂ်လီတႄႉတႄႉ။ ၼႆႉ ၸၢႆးႁဝ်းၶိူဝ်း ၵႂၢမ်းတႆးဝႆႉဝႃႈ ႁဵတ်းသင်ႁဵတ်းတႄႉတႄႉ ႁဵတ်းၸေႃးၸေး ဢမ်ႇလႆႈၵိၼ် ၼႆၼၼ်ႉ မႅၼ်ႈသေယဝ်ႉၵႂႃႇ။ သူမႃးႁဵၼ်း ဢမ်ႇႁဵတ်းတႄႉႁဵတ်းဝႃႈယူႇ ၸင်ႇဢမ်ႇလႆႈသင်မႃးႁဵၼ်း။ သႅင်ဝၼ်းလီ မႃးလႄႈ ႁဝ်းၵေႃႈဝႆႈၽြႃးၵွၼ်ႇၵွႆႈမိူဝ်း။ မႄႈႁွမ်မိူင်းၶဝ် မႃးလႄႈ ႁဝ်းၵေႃႈဝႆႈၽြႃးယဝ်ႉၵွၼ်ႇၵွႆႈမိူဝ်းႁိူၼ်းဝႃႈ။ ၵွၼ်ႇလႄႈ ပေႃးၼၼ်။ လီဢိူဝ်ႈ ၸႃႉ လုၵ်ႈယိင်း ၵႂၢမ်းပူႇမွၼ်ႇ လၢတ်ႈဝႆႉဝႃႈ ၼၢင်းယိင်းႁၢင်ႈလီ ၵွပ်ႈလိၵ်ႈလၢႆး ၼႆဝႃႈ တွင်းဝႆႉၼႃႈ။ မႂ်ႇသုတ်း မႂ်ႇသုတ်း ၵူၼ်းၸၢႆး ၵူၼ်းၸၢႆး။ ၼႆႉ ၸႂ်ႈတႄႉၼႆႉ ယိင်းၵေႃႈတေၵႂႃႇဢေႃႈ။ ၸႂ်ႈတႄႉၼႆႉ ယိင်းၵေႃႈတေၵႂႃႇဢေႃႈ။ ၸႂ်ႈတႄႉၼႆႉ ယိင်းၵေႃႈတေၵႂႃႇဢေႃႈ။ ၼၢင်းယိင်းႁၢင်ႈလီ ၵွပ်ႈလိၵ်ႈလၢႆး ၵမ်းလဵဝ် ယိင်း ၼၢင်းယိင်းႁၢင်ႈလီ ၵွပ်ႈလိၵ်ႈလၢႆး ၵမ်း။ ႁဝ်းဢမ်ႇပေႃးယူႇလီတေႃႈလဵဝ် ပေႃးႁဝ်းႁၢႆမႃး မႄႈႁဝ်းတေမိူဝ်းႁပ်ႉ။ ပေႃးၼၼ် ၸၢႆးသ ဢေႃႈ ၵမ်း။ သွင် သၢမ်။ ပေႃးၼၼ် သၢႆၶုၼ်သမ်ႉၵႂႃႇလႂ်လႃႇ သၢႆၽွင်။ လဵဝ်မႃးၼေႃႈ။ ၵမ်းၼေႃႈ ပၼ်ႁုပ်ႈလႄႈလႄႈ ၽႂ်မႃးၸူးသူလႃႇ ဝႃႈႁိုဝ် ဝႃႈၼၼ်။